မႂ်ႇသုင်ပီႈၼွင်ႉတႆး ၽႅၼ်ႇလိၼ်ယၢဝ်းၶႃႈ၊ မႃးႁူပ်ႉၺႃးၵၼ်ထႅင်ႈဝၼ်းၼိုင်ႈ။ မိူဝ်ႈၼႆႉ ဝၼ်းထီႉ 13 လိူၼ်ထူၼ်ႈ 12 2020 ၶႃႈ၊ ပီတႆးၶႃႈၵေႃႈ 2114 ၼီႈ၊ ၶမ်ႈၶိုၼ်းၼႂ်းဝၼ်းဢႃးတိတ်ႉၼႆႉၼေႃႈ၊ ၶၢဝ်းယၢမ်း 8 မူင်း 17 ၼႃးထီးၶႃႈ ၼႂ်းမိူင်းၸိုင်ႈထႆး။ မႃးႁူပ်ႉၺႃးၵၼ်တင်းၶၢဝ်ႇၸၢႆးၼုမ်ႇထႅင်ႈဝၼ်းၼိုင်ႈၶႃႈ။ ဢေႃႈၶႃႈ ဝၼ်းမိူဝ်ႈၼႆႉၵေႃႈ ၶၢဝ်ႇၸၢႆးၼုမ်ႇ တေမီးၶၢဝ်ႇၵၢၼ်ဝၢၼ်ႈၵၢၼ်မိူင်းၼႆႉၼေႃႈ မႃးဢုပ်ႇမႃးလၢတ်ႈၼႄ ပီႈၼွင်ႉၽူႈပၼ်ႁႅင်းႁဝ်းၶႃႈ ထႅင်ႈၸွမ်းၵၼ်ၼႆႉၼေႃႈ။ ဝၼ်းမိူဝ်ႈၼႆႉၵေႃႈ တေမီးယူႇသွင်ႁူဝ်ၶေႃႈၶၢဝ်ႇၼႆႉၼေႃႈ။ ႁူဝ်ၶေႃႈၶၢဝ်ႇထီႉၼိုင်ႈတႄႉၵေႃႈ ၵူၼ်းမိူင်းၵူဝ်ႁႄ ယွၼ်ႉသိုၵ်းလွႆ တေလူင်းလႄႇၵၢတ်ႇပၢင်ႇ ဝႃႈၼႆၶႃႈ။ ႁူဝ်ၶေႃႈၶၢဝ်ႇထီႉသွင်ၼႆႉၼေႃႈ ၶႃႈမႃး ပဵၼ်ၶၢဝ်ႇ RCSS ၼႆႉၼေႃႈ ပဵၼ်ၸုမ်းလူင်းလၢႆးမိုဝ်း NCA သေ ပဵၼ်ၽူႈၼမ်းၼႂ်း PPST ဢေႃႈၶႃႈ။ ၵေႃႈမီးၶၢဝ်ႇယူႇသွင်ႁူဝ်ၶေႃႈၶၢဝ်ႇၼႆႉၼေႃႈ။ ႁူဝ်ၶေႃႈၶၢဝ်ႇထီႉၼိုင်ႈတႄႉၵေႃႈ သိုၵ်းလွႆ TNLA တေလူင်းလႄႇ ၼႂ်းၵၢတ်ႇၼႂ်းပွႆးၼႆႉၼေႃႈ ၵူၼ်းမိူင်းဢွၼ်ၵၼ် တူၵ်းၸႂ်တိုၼ်ႇသၢၼ်ႇ ၵူဝ်ႁႄၶႃႈ။ ႁူဝ်ၶေႃႈၶၢဝ်ႇထီႉသွင်တႄႉၵေႃႈ တပ်ႉသိုၵ်းၶွင်ႇသီႇဢဝ်ၶိုၼ်းၸိုင်ႈတႆးၶႃႈ RCSS လႄႈ SSA ၼႆႉၼေႃႈ ၵေႃႈပဵၼ်ၸုမ်းလူင်းလၢႆးမိုဝ်း NCA သေယဝ်ႉၵေႃႈ ပဵၼ်ပႃးၽူႈၼမ်း ၼႂ်းၼႆႉၼေႃႈ PPST ၸူဝ်ႈၶၢဝ်းၼႆႉၼေႃႈ။ ဢေႃႈၶႃႈ ၵေႃႈဢွၼ်တၢင်းသုတ်းၼႆႉၼေႃႈ ၵေႃႈသင်ဝႃႈပီႈၼွင်ႉတႆးၶႃႈ ၶဝ်ႈမႃးတူၺ်းၶျွင်ႈယူႇထုပ်ႉၶၢဝ်ႇၸၢႆးၼုမ်ႇ သင်ဝႃႈပီႈၼွင်ႉၶႃႈ ထုၵ်ႇၸႂ်ၼႆၵေႃႈ ၵူတ်းတိတ်းတၢမ်းဝႆႉပၼ်ၶႃႈ၊ ယဝ်ႉၵေႃႈ ၵူတ်းပၼ်တီႈႁိင်ႇထႅင်ႈၵမ်းၼိုင်ႈ ပီႈၼွင်ႉတႆးၶႃႈ တေလႆႈႁၼ်ၶၢဝ်ႇဢွၼ်တၢင်းပိူၼ်ႈ မိူဝ်ႈလၢႆးၵၢၼ်ၽူတ်ႉတၢင်ႇၶၢဝ်ႇၶႃႈ။ ဢေႃႈၶႃႈ ၵေႃႈယိၼ်းၸူမ်းၶွပ်ႈၸႂ်ထိုင် ပီႈၼွင်ႉတႆးၶႃႈ တီႈဢၼ်ၶဝ်ႈမႃးၵူတ်းသျႄး ၵူတ်းလၢႆႉ ယဝ်ႉၵေႃႈ ၵူတ်းတိတ်းတၢမ်းပၼ် ၶျွင်ႈယူႇထုပ်ႉၶၢဝ်ႇၸၢႆးၼုမ်ႇယူႇ ၵူႈၵေႃႉၵူႈၵူၼ်းၶႃႈ။ ဢေႃႈၶႃႈ ႁဝ်းၶႃႈမႃးတူၺ်း ႁူဝ်ၶေႃႈၶၢဝ်ႇထီႉၼိုင်ႈ ဢွၼ်တၢင်းသုတ်းၼႆႉၼေႃႈ ၵဵဝ်ႇၵပ်းလူၺ်ႈလွင်ႈ သိုၵ်းလွႆတင်း TNLA တေလူင်းလႄႇၵၢတ်ႇပၢင်ႇ ဝႃႈၼႆၶႃႈ။ မိူဝ်ႈၼႆႉ ဝၼ်းထီႉ 23 လိူၼ်ထူၼ်ႈ 12 2020 ၶႃႈ။ တေႃႈလဵဝ်ၼႆႉၼႆႉၼေႃႈ သိုၵ်းလွႆ TNLA ဢဵၼ်ႁႅင်းမွၵ်ႈ 60 ထိုင် 70 ၵေႃႉၶႃႈ ပီႈၼွင်ႉတႆးၶႃႈ။ ဢၼ်မီးတီႈဝၢၼ်ႈၼႃးမွၼ်း ဢိူင်ႇမိူင်းမႃး တၢင်ႉယၢၼ်းၼၼ်ႉ ယွၼ်းလူင်းမႃးလႄႇ ၵၢတ်ႇပၢင်ႇထုင်ႉလွႆ မေႃလွႆ ၼႆလႄႈ ၵူၼ်းမိူင်းၵူဝ်ႁႄဝႃႈ ၶဝ်ဢၢပ်ႈတေလူင်းမႃးၵဵပ်းၶွၼ်ႇလူတ်ႉၵႃး ယွၼ်ႉပဵၼ်ဝၼ်းၵၢတ်ႇပၢင်ႇ ဝႃႈၼႆ။ ထႅင်ႈၽၢႆႇၼိုင်ႈတၢင်းၼိုင်ႈၵေႃႈ တေႃႈလဵဝ်ၼႆႉ ၵူၺ်း သိုၵ်းၵူဝ်းၵၢင်ႉ MNDAA၊ သိုၵ်းလွႆတဢၢင်း TNLA၊ သိုၵ်းယၶႅင်ႇ AA လႄႈ တပ်ႉသိုၵ်းပႃႇတီႇမႂ်ႇသုင်ၸိုင်ႈတႆး SSPP/SSA သီႇၸုမ်းၸွမ်းၵၼ်ဝႆႉ တၢင်းဝၢၼ်ႈမၢၵ်ႇမိုဝ်း ႁူမ်ႈတိုင်း ၶဵဝ် ၸႄႈဝဵင်းလႃႈသဵဝ်ႈ ၸိူဝ်းၼႆႉ ထႅင်ႈတင်းၼမ် ဝႃႈၼႆ။ မိူဝ်ႈၼႆႉ ဝၼ်းထီႉ 13 လိူၼ်ထူၼ်ႈ 12 2020 ၶႃႈ ၶၢဝ်းယၢမ်း ၵၢင်ၼႂ် မွၵ်ႈ 10 မူင်း 25 မိၼိတ်ႉ ၼၼ်ႉၼႃႇ ပႃႇတီႇမႂ်ႇသုင်ၸိုင်ႈတႆး ဢွၼ်ဢဝ်ၸုမ်းသိုၵ်းမႁႃမိၵ်ႈ ၶဝ် ၶဝ်ႈမႃးတၢင်းၽၢႆႇဢွၵ်ႇ သဵၼ်ႈတၢင်းၵႃး ၵေးသီး မိူင်းၼွင် သေ မႃးမီးဝႆႉ တၢင်းဢွၵ်ႇဝၢၼ်ႈမိူင်းၵၢဝ် ၼွင်သွမ်း ၼမ်ႉႁူး ၸိူဝ်းၼႆႉ ပဵၼ်ၸုမ်းမႁႃမိၵ်ႈ ၵႂႃႇသဵင်ႈယဝ်ႉ ဝႃႈၼႆ။ ပီႈၼွင်ႉပေႃႈမႄႈၵူၼ်းမိူင်းတႆးႁဝ်းၶႃႈ ဢွၼ်ၵၼ်သိုပ်ႇပိုၼ်ၽႄႈပၼ်ၵၼ်ၼမ်ၼမ် လၢမ်းၶၢတ်ႈဝႃႈ ၶဝ်ဢၢပ်ႈတေမႃးလေႃႇ လွႆႁူၼ်းၼႃႇ ဢွၼ်ၵၼ်ၸွႆႈသူင်ႇၶၢဝ်ႇပၼ်တီႈတပ်ႉသိုၵ်းၸိုင်ႈတႆးႁဝ်းၶႃႈ RCSS/SSA ဢၼ်ယူႇၼႂ်းၼႃႈတီႈ မိူင်းၼွင် ၶူဝ်လမ် မိူင်းၵိုင် ၸိူဝ်းၼႆႉ ႁႂ်ႈဢွၼ်ၵၼ်ပႂ်ႉတွၼ်ႈႁပ်ႉၶဝ်လီလီ ယႃႇပေပၼ်ၶဝ် ႁႂ်ႈလႆႈၸႂ်လဵၵ်ႉ ပေႃးၶဝ်ၶဝ်ႈမႃး ပေႃးၶဝ်ၶၢမ်ႈတၢင်းၶိုၼ်ႈႁႃလွႆႁူၼ်းၵေႃႈ သိူဝ်လၢႆးႁဝ်း ၸႂ်ႉၶဝ်ၼွၼ်းလပ်း ၸွမ်းသၼ်လွႆႁူၼ်းၼၼ်ႉ ပႅတ်ႈသဵင်ႈသဵင်ႈ ဝႃႈၼႆၼႆႉၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ၶႃႈၸၢႆးၼုမ်ႇ ဢဝ်မႃးတီႈၶၢဝ်ႇၼႂ်း ၾဵတ်ႉပုၵ်ႉ တႅမ်ႈတၢင်ႇဝႆႉၼႆႉၼေႃႈ။ ဢၼ်ၼႆႉ တေပဵၼ်ၶၢဝ်ႇလွင်ႈတႄႉယူႇၶႃႈႁႃႉ ဢမ်ႇတႄႉၼႆၵေႃႈ ႁဝ်းၶႃႈ သိုပ်ႇပႂ်ႉတူၺ်းၵႂႃႇၸွမ်းၵၼ်ၼႆႉၼေႃႈဝႃႈ ၽွင်းယၢမ်းမိူဝ်ႈလဵဝ်ၼႆႉ ပေႃးၶႃႈတေမႃးတူၺ်း ငဝ်းလၢႆးၼႂ်းမိူင်းၸိုင်ႈတႆးပွတ်းႁွင်ႇတႄႉၵေႃႈ ဢၢပ်ႈတေပဵၼ်တႄႉ မီးတႄႉယူႇၶႃႈ ပီႈၼွင်ႉတႆး ၽႅၼ်ႇလိၼ်ယၢဝ်းၶႃႈ။ ၵွပ်ႈဝႃႈ မိူဝ်ႈ 2-3 ဝၼ်းပူၼ်ႉမႃးၼၼ်ႉၼႆႉၼေႃႈ 3 ဝၼ်းထပ်းၵၼ်ၼႆႉၼေႃႈ တီႈ လုၵ်ႈၸုမ်းဢူၺ်းလီသိုၵ်းပွတ်းႁွင်ႇၼႆႉၼေႃႈ ဢမ်ႇဝႃႈတေပဵၼ်တပ်ႉသိုၵ်းဝၢၼ်ႈႁႆး SSPP လႄႈ သိုၵ်းလွႆတဢၢင်း TNLA ၶႃႈ ဢွၼ်ၵၼ်ၶဝ်ႈလေႃႇတိုၵ်းတပ်ႉသိုၵ်းၸိုင်ႈတႆး RCSS ၼေႃႈ ၼႂ်းတီႈၼႂ်းဝၢၼ်ႈလႄႈ ၼႂ်းၵျွင်း ဝၢၼ်ႈၼႃးၵႄးၼႆႉၼေႃႈ။ ဢေႃႈၶႃႈ ဢၼ်ၼၼ်ႉၵေႃႈ ၼႂ်းၸႄႈဝဵင်းၼမ်ႉတူႈၶႃႈ ဢမ်ႇဝႃႈတေပဵၼ် တီႈၸႄႈဝဵင်းသီႇပေႃႉၵေႃႈလီၼႆႉၼေႃႈ။ ပေႃးၶႃႈတေမႃးတူၺ်းယၢမ်းလဵဝ်ၼႆႉ ငဝ်းလၢႆးပၢင်တိုၵ်းၼႂ်းမိူင်းၸၼ်ႉလွႆၸိုင်ႈတႆးၶႃႈ မိူင်းၸိုင်ႈတႆးပွတ်းႁွင်ႇ တေယဵၼ်လူင်းၵႂႃႇယဝ်ႉသေတႃႉၼႆႉၼေႃႈ ဢၼ်ၼႆႉၵေႃႈ ပီႈၼွင်ႉတႆးၶႃႈ ယႃႇဝႆႉမဝ်မၢင်ၼႆႉၼေႃႈ ၵွပ်ႈဝႃႈ ပၢင်တိုၵ်းၸၢင်ႈတေၵိူတ်ႇၶိုၼ်ႈထႅင်ႈၵေႃႈ ၸၢင်ႈပဵၼ်လႆႈၶႃႈ။ ၵွပ်ႈၼၼ် ဢၼ်ၼႆႉၵေႃႈ ၶႂ်ႈယွၼ်းၽၢၵ်ႇထိုင်ၼႆႉၼေႃႈ တပ်ႉသိုၵ်းၸိုင်ႈတႆးၶႃႈ RCSS SSA ဢၼ်မီးၼႂ်းၼႃႈသိုၵ်း ဢမ်ႇဝႃႈယူႇၼႂ်းမိူင်းၸိုင်ႈတႆးပွတ်းႁွင်ႇၵေႃႈလီ ပွတ်းၸၢၼ်းၵေႃႈယႃႇ ၸႃႉၵႂႃႇၸိူဝ်းၼႆႉ ယႃႇဝႆႉမဝ်မၢင်လႃးလႃးၼႆႉၼေႃႈ ၵွပ်ႈဝႃႈ ၽူႈၶဵၼ်ႁဝ်းၶႃႈၼၼ်ႉ ဢမ်ႇၸႂ်ႈဝႃႈမီးသိုၵ်းမၢၼ်ႈၸုမ်းလဵဝ်ၵူၺ်း ယၢမ်းၼႆႉတေလႆႈႁၼ်ဝႃႈ ၸုမ်းဢူၺ်းလီသိုၵ်းပွတ်းႁွင်ႇ တီႈဢၼ်မီးသိုၵ်းဝႃႉဢွၼ်ႁူဝ်ၼၼ်ႉၵေႃႈ တေလႆႈဝႃႈပဵၼ် မီးဢဵၼ်ႁႅင်းယႂ်ႇၼႆႉၼေႃႈ ၵေႃႈဢမ်ႇငၢႆႈၶႃႈ။ ႁဝ်းၶႃႈမႃးထတ်းသၢင်တူၺ်းဢိတ်းၼိုင်ႈၼႆႉၼေႃႈ ဝႃႈၸုမ်းသိုၵ်းဢူၺ်းလီပွတ်းႁွင်ႇ ပဵၼ်ၽႂ်လုၵ်ႉတီႈလႂ်မႃး ႁဵတ်းသင်လႄႈ သိုၵ်းဢူၺ်းလီပွတ်းႁွင်ႇ သမ်ႉမႃးပိုတ်းယိုဝ်းတပ်ႉသိုၵ်းၸိုင်ႈတႆး RCSS ပဵၼ်ပွၵ်ႈၵမ်းသွင်ၼႆႉၼေႃႈ။ ဢေႃႈၶႃႈ ႁဝ်းၶႃႈမႃးတူၺ်း ၸုမ်းဢူၺ်းလီသိုၵ်းပွတ်းႁွင်ႇၵေႃႈ မီးယူႇၸဵတ်းၸုမ်းၼႆႉၼေႃႈ။ ၽႂ်သမ်ႉပဵၼ်ဢွၼ်ႁူဝ် ၽႂ်သမ်ႉပဵၼ်ၽူႈၼမ်းဝႆႉၼႆႉၼေႃႈ ၵေႃႈ ဢမ်ႇပဵၼ်ၽႂ်တီႈလႂ်ၼႆႉၼေႃႈ ပဵၼ်ၸုမ်းသိုၵ်းဝႃႉ UWSA ၵူၺ်းၼႆႉ ပဵၼ်ၽူႈၼမ်းလႄႈ ပဵၼ်ၽူႈဢွၼ်ႁူဝ်ဝႆႉၼႆႉၼေႃႈ။ ၼိုင်ႈ သိုၵ်းဝႃႉ UWSA ၼႆႉၼေႃႈ။ သွင် သိုၵ်းၶၢင် KIA၊ သၢမ် သိုၵ်းၵူဝ်းၵၢင်ႉ MNDAA၊ သီႇ သိုၵ်းယၶႅင်ႇ AA၊ ႁႃႈ သိုၵ်းလွႆတဢၢင်း TNLA၊ ႁူၵ်း တပ်ႉသိုၵ်း ပႃႇတီႇမႂ်ႇသုင်ၸိုင်ႈတႆး SSPP ၶူဝ်းၶဵဝ်ဝၢၼ်ႈႁႆးၶႃႈ။ ၸဵတ်း တပ်ႉသိုၵ်းမိူင်းလႃး NDAA။ ႁဝ်းၶႃႈတေလႆႈႁၼ်ဝႃႈ ၸုမ်းဢူၺ်းလီသိုၵ်းပွတ်းႁွင်ႇၼႆႉၵေႃႈ မီးထိုင်ၸဵတ်းၸုမ်းၼႆႉၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ တေလႆႈႁၼ်ဝႃႈ ဢဵၼ်ႁႅင်းယႂ်ႇ ဢဵၼ်ႁႅင်းၼမ်တႄႉတႄႉၼႆႉၼေႃႈ။ သိုၵ်းဢူၺ်းလီပွတ်းႁွင်ႇၵေႃႈ တေလႆႈဝႃႈ ဢဵၼ်ႁႅင်းယႂ်ႇၶႃႈ ဝၼ်းမိူဝ်ႈၼႆႉၼႆႉၼေႃႈ။ တေထၢင်ႇလဵၵ်ႉပိူၼ်ႈဢမ်ႇလႆႈၶႃႈ။ ၵွပ်ႈၼၼ် ႁဝ်းၶႃႈတေယူႇ တေႁဵတ်းသၢင်ႈၵႂႃႇၸိူင်ႉႁိုဝ်ၼႆႉ ၼႆႉၵေႃႈ ပေႃးၶႃႈၸၢႆးၼုမ်ႇတေမႃးတူၺ်းတႄႉၵေႃႈ ဢုပ်ႇဢူဝ်းၵၼ် တေပဵၼ်တၢင်းဢွၵ်ႇတီႈလီတီႈသုတ်းၼႆႉၼေႃႈ။ ၵွပ်ႈဝႃႈ သင်ဝႃႈတပ်ႉသိုၵ်းၸိုင်ႈတႆးၶႃႈ RCSS ၼႆႉၼေႃႈ တေမီးပၼ်ႁႃၵၼ် တေပိုတ်းယိုဝ်းၵၼ်တင်းသိုၵ်းဢူၺ်းလီပွတ်းႁွင်ႇတႄႉတႄႉၼႆႉၼေႃႈ။ ဢၼ်ၼႆႉၵေႃႈ ပွင်ႇဝႃႈ တေထူပ်းတၢင်းယၢပ်ႇၽိုတ်ႇမိူၼ်ၵၼ်ၶႃႈ။ ယႃႇလိုမ်းဝႃႈ ၽူႈၶဵၼ်တူင်ႇႁဝ်းၼၼ်ႉၵေႃႈ ပဵၼ်ဢၼ်ၼိုင်ႈဢၼ်လဵဝ်ၵူၺ်း ၼၼ်ႉၵေႃႈပဵၼ်တပ်ႉသိုၵ်းမၢၼ်ႈၼႆႉၼေႃႈ။ ဝႃႈတေပဵၼ် ၸုမ်းသိုၵ်းဢူၺ်းလီပွတ်းႁွင်ႇၵေႃႈ မီးၽူႈၶဵၼ် ပဵၼ်တပ်ႉသိုၵ်းမၢၼ်ႈမိူၼ်ၵၼ်ၵူၺ်းၶႃႈ။ မိူၼ်ၼင်ႇတပ်ႉသိုၵ်းၸိုင်ႈတႆးၶႃႈ RCSS ၶူဝ်းလၢႆးၼႆႉၵေႃႈ သမ်ႉမီးၽူႈၶဵၼ် ပဵၼ်သိုၵ်းမၢၼ်ႈမိူၼ်ၵၼ်ၶႃႈ။ ဢၼ်ၼႆႉ ႁဵတ်းသင်လႄႈ ႁဝ်းၶႃႈ ဢမ်ႇမႃးၽွမ်ႉႁူမ်ႈၵၼ်သေလႄႈ ဢွၼ်ၵၼ်လိုပ်ႈလမ်းလႄႈ တိုၵ်းယိုဝ်းသိုၵ်းမၢၼ်ႈ ႁႂ်ႈဢွၵ်ႇၵႂႃႇၼႂ်းၽႅၼ်ႇလိၼ်ၸိုင်ႈတႆးႁဝ်းၶႃႈ ၶၼ်ၶၼ်ၽႂ်းၽႂ်းၼႆႉၼေႃႈ။ ဢၼ်ၼႆႉ ၶႃႈၸၢႆးၼုမ်ႇဝူၼ်ႉဝႃႈ ထိုင်ၶၢဝ်းယၢမ်းယဝ်ႉၼႆႉၼေႃႈ တီႈၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်း တီႈယူႇၼႂ်းမိူင်းသၼ်လွႆၸိုင်ႈတႆးႁဝ်းၶႃႈၼႆႉၼေႃႈ တီႈလုၵ်ႉၽိုၼ်ႉမႃး ၶၢဝ်းတၢင်းလၢႆသိပ်းပီၼႆႉၼေႃႈ။ ဢၼ်ၼႆႉၵေႃႈ တေလႆႈႁၼ်ဝႃႈ ဢမ်ႇဝႃႈတေပဵၼ်တပ်ႉသိုၵ်းပႃႇတီႇမႂ်ႇသုင်ၸိုင်ႈတႆး SSPP ၶူဝ်းၶဵဝ်ဝၢၼ်ႈႁႆးၼႆႉၵေႃႈ ၵေႃႇတင်ႈမႃး ၶၢဝ်းတၢင်း 50 60 ပီယဝ်ႉၼႆႉၼေႃႈ။ မိူၼ်ၼင်ႇတပ်ႉသိုၵ်းၸိုင်ႈတႆးႁဝ်းၶႃႈ RCSS ၶူဝ်းလၢႆးၼႆႉၵေႃႈ ၵေႃႇတင်ႈမႃး 40 50 ပီမိူၼ်ၵၼ်ၶႃႈ။ ၵွပ်ႈၼၼ် ႁဝ်းၶႃႈၵေႃႈ လီလႆႈႁူမ်ႈမိုဝ်းၵၼ်ၵႂႃႇလႆႈယဝ်ႉၼႆႉၼေႃႈ။ ၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်း ၵူႈၸၢဝ်းၶိူဝ်းၶႃႈ တီႈယူႇၼႂ်းမိူင်းသၼ်လွႆၸိုင်ႈတႆးႁဝ်းၶႃႈၼႆႉၼေႃႈ။ မိူဝ်ႈၼႆႉ ႁဝ်းၶႃႈတေလႆႈႁၼ်ဝႃႈ သိုၵ်းမၢၼ်ႈၼၼ်ႉ မီးဢဵၼ်ႁႅင်းယႂ်ႇတႄႉတႄႉၶႃႈ။ ဢမ်ႇဝႃႈတေပဵၼ်ၶိူင်ႈၵွင်ႈၵၢင်ႇ မၢၵ်ႇမိုဝ်းၸိုၼ်းယၢမ်း ဢဵၼ်ႁႅင်းၵူၼ်း ၸႃႉၵႂႃႇၸိူဝ်းၼႆႉၶႃႈ။ ဢၼ်ၼႆႉၵေႃႈ တႃႇတေတိုၵ်းဢဝ်ဝၢၼ်ႈဢဝ်မိူင်းၼၼ်ႉ ၵူၼ်းၵေႃႉလဵဝ်ႁဵတ်းဢမ်ႇလႆႈၶႃႈ။ မူႇၸုမ်းလဵဝ်ၵူၺ်းၵေႃႈ ဝူၼ်ႉဝႃႈႁဵတ်းဢမ်ႇလႆႈမိူၼ်ၵၼ်ၶႃႈ။ ၵွပ်ႈၼၼ် ႁဝ်းၶႃႈ ၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်းၼႆႉၼေႃႈ ယဝ်ႉၵေႃႈ ပေႃႈမႄႈပီႈၼွင်ႉၸၢဝ်းၶိူဝ်း တီႈယူႇၼႂ်းမိူင်းသၼ်လွႆၸိုင်ႈတႆးႁဝ်းၶႃႈ ၵူႈၵေႃႉၵူႈၵူၼ်း မီးပုၼ်ႈၽွၼ်းဝႆႉ ႁင်းၽႂ်မၼ်းၶႃႈ ဝၼ်းမိူဝ်ႈၼႆႉ ပႄႉဢမ်ႇလႆႈ ပၢႆႈဢမ်ႇလွတ်ႈၼႆႉၼေႃႈ။ သင်ဝႃႈႁဝ်းၶႃႈ ၶႂ်ႈလႆႈမႃးၶိုၼ်း ဝၢၼ်ႈၽႂ်မိူင်းမၼ်းၼႆႉၼေႃႈ ၶႂ်ႈလႆႈသုၼ်ႇလႆႈသုၼ်ႇပဵၼ်ႁင်းၶေႃလႄႈ သုၼ်ႇတႅပ်းတတ်းဝႆႉႁင်းၶေႃ ဢၼ်ၼႆႉႁဝ်းၶႃႈ လူဝ်ႇလႆႈတိုၵ်း လူဝ်ႇလႆႈယိုဝ်းဢဝ် တီႈသိုၵ်းမၢၼ်ႈၶႃႈ။ ၵွပ်ႈၼၼ် သိုၵ်းမၢၼ်ႈ မႃးႁုပ်ႈသိမ်းလႄႈ မႃးဢုပ်ႉပိူင်ႇဢဝ် ဝၢၼ်ႈမိူင်းႁဝ်းၶႃႈၵႂႃႇ ႁဝ်းၶႃႈတေၵႂႃႇယွၼ်းဢဝ်လၢႆလၢႆၵေႃႈ တေလႆႈယၢပ်ႇၶႃႈ။ ၵွပ်ႈၼၼ် တေလႆႈႁဵတ်းၸိူင်ႉႁိုဝ်ၼႆ တေလႆႈႁဵတ်းၵူႈလၢႆးလၢႆး တေလႆႈႁဵတ်းၵူႈပၢႆးပၢႆးၶႃႈ ပီႈၼွင်ႉတႆးႁဝ်းၶႃႈ။ သင်ဝႃႈႁဝ်းၶႃႈ ဢမ်ႇႁဵတ်းၵူႈလၢႆးလၢႆး ဢမ်ႇႁဵတ်းၵူႈပၢႆးပၢႆး တႃႇတေလႆႈဝၢၼ်ႈလႆႈမိူင်းၶိုၼ်းမႃးၶိုၼ်းၼၼ်ႉ ဢမ်ႇငၢႆႈၶႃႈ။ ၵွပ်ႈၼၼ် ႁဝ်းၶႃႈ တေလႆႈႁၼ် ပိူၼ်ႈႁဵတ်းမႃးဢွၼ်တၢင်းၼႆႉၼေႃႈ ႁဝ်းၶႃႈၼႆႉၼေႃႈ မိူၼ်ၼင်ႇမိူင်းၸိုင်ႈထႆး ၵၢပ်ႈပၢၼ် ၵွၼ်ႇပုမ်ႇမွၼ်ႇၼၢႆးယႃႈႁဝ်းၶႃႈၼၼ်ႉၶႃႈ။ ဢမ်ႇဝႃႈတေပဵၼ်မိူင်းၸိုင်ႈထႆး ၵေႃႈသိုၵ်းမၢၼ်ႈယၢမ်ႈမႃးတိုၵ်း မႃးတေႃႇဢဝ်မိူၼ်ၵၼ်ၶႃႈ။ ပိူၼ်ႈသမ်ႉႁဵတ်းႁိုဝ်ဢဝ်ၶိုၼ်းၼႆ ဢၼ်ၼႆႉၵေႃႈ ပီႈၼွင်ႉထႆးၶဝ် ပိူၼ်ႈၸွႆႈၵၼ်တိုၵ်း ၸွႆႈၵၼ်လိုပ်ႈ ၸွႆႈၵၼ်ယိုဝ်းၶႃႈ။ သိုၵ်းမၢၼ်ႈၵေႃႈ ဢွၵ်ႇၵႂႃႇၼႂ်းၸိုင်ႈထႆး မိူဝ်းယူႇၶိုၼ်းတီႈမိူင်းၶဝ်ၶႃႈ။ ဢၼ်ၼႆႉၵေႃႈ မိူင်းထႆးပိူၼ်ႈၵေႃႈ လႆႈပဵၼ်မိူင်းၵွၼ်းၶေႃမႃး ပီယၢဝ်းၶၢဝ်းႁိုင် ႁၢၼ်ႉတေႃႇထိုင်ဝၼ်းမိူဝ်ႈၼႆႉၶႃႈ။ ဢၼ်ၼႆႉၶႃႈ ၵေႃႈဝႃႈပိူၼ်ႈၸွႆႈၵၼ်ၼႆႉၼေႃႈ ၵူၼ်းမိူင်းၵေႃႈၸွႆႈၵူၼ်းသိုၵ်း ၵူၼ်းသိုၵ်းၼႆႉၵေႃႈ ၸွႆႈၵူၼ်းမိူင်းၶႃႈ။ ဢၼ်ၼႆႉ ႁဝ်းၶႃႈလူဝ်ႇလႆႈၸွႆႈၵၼ်ၼႆႉၼေႃႈ။ ဢေႃႈၶႃႈ ႁဝ်းၶႃႈမႃးတူၺ်းထႅင်ႈမိူင်းၼိုင်ႈၼႆႉၼေႃႈ။ ဢၼ်ၼႆႉၵေႃႈ မိူင်းဝႅတ်ႉၼမ်းၼႆႉၼေႃႈ။ မိူင်းဝႅတ်ႉၼမ်းၼႆႉၵေႃႈ မိူဝ်ႈသိုၵ်းၵမ်ႇၽႃႇ ပွၵ်ႈၵမ်းသွင်ၼႆႉၼေႃႈ လႆႈထုၵ်ႇ သိုၵ်းဢမေႇရိၵၢၼ်ႇလႄႈ သိုၵ်းၾရင်ႇသဵတ်ႈၼႆႉၼေႃႈ လႆႈမႃး ႁုပ်ႈသိမ်းဢဝ်မိူင်းဝႅတ်ႉၼမ်း လႆႈၵႂႃႇတူၵ်းယူႇ ၽၢႆႇတႂ်ႈၵုမ်းၵမ် သိုၵ်းဢမေႇရိၵၢၼ်ႇလႄႈ သိုၵ်းၾရင်ႇသဵတ်ႈၶႃႈ။ ဢၼ်ၼႆႉၵေႃႈ ပီႈၼွင်ႉဝႅတ်ႉၼမ်းၶဝ် ပိူၼ်ႈလုၵ်ႉတေႃႇသူႈ လုၵ်ႉဢွၼ်ၵၼ်ႁဵတ်းၵူႈလၢႆးလၢႆး ၵူႈပၢႆးပၢႆးၼႆႉၼႃႇ ႁႂ်ႈပေႃးတေလႆႈမႃးၶိုၼ်း ဝၢၼ်ႈမိူင်းပိူၼ်ႈ မိူင်းၵွၼ်းၶေႃၼၼ်ႉၼႆႉၼေႃႈ။ ဢၼ်ၼႆႉၵေႃႈ ပိူၼ်ႈၵေႃႈႁဵတ်းလႆႈမိူၼ်ၵၼ်ၶႃႈ။ ၵူၼ်းမိူင်းလႄႈၵူၼ်းသိုၵ်း ၸွႆႈၵၼ်တိုၵ်း ၸွႆႈၵၼ်လိုပ်ႈ ၸွႆႈၵၼ်ႁေႃႈၶႃႈ။ ၵမ်းလိုၼ်းသုတ်းမႃး သိုၵ်းဢမေႇရိၵၢၼ်ႇ လႄႈ သိုၵ်းၾရင်ႇသဵတ်ႈၼႆႉၵေႃႈ လႆႈဢွၼ်ၵၼ်ဝၢႆႇပွၵ်ႈမိူဝ်းၶိုၼ်း ဝၢၼ်ႈမိူင်းၽႂ်မၼ်းၶႃႈ။ ဢၼ်ၼႆႉၵေႃႈ မိူင်းဝႅတ်ႉၼမ်းၼႆႉၵေႃႈ လႆႈပဵၼ်မိူင်းၵွၼ်းၶေႃၼႆႉၼေႃႈ ႁၢၼ်ႉတေႃႇထိုင်ဝၼ်းမိူဝ်ႈလဵဝ်ၶႃႈ။ တေလႆႈဝႃႈ ပီယၢဝ်းၶၢဝ်းႁိုင်ယဝ်ႉမိူၼ်ၵၼ်ၼႆႉၼေႃႈ။ ၵိုတ်းယူႇမိူင်းသၼ်လွႆၸိုင်ႈတႆးၶႃႈ တီႈဢၼ်ထုၵ်ႇသိုၵ်းမၢၼ်ႈၶဝ်ႈမႃး ဢုပ်ႉပိူင်ႇဝၢၼ်ႈမိူင်းဝႆႉၼႆႉၼေႃႈ ၶၢဝ်းတၢင်း 73 ပီမိူင်းၶႃႈ။ ပီႈၼွင်ႉတႆးၽႅၼ်ႇလိၼ်ယၢဝ်းၶႃႈ ၵေႃႈဢမ်ႇပႆႇလိုပ်ႈလမ်း သိုၵ်းမၢၼ်ႈလႆႈသေဢမ်ႇၵႃး ဝၼ်းမိူဝ်ႈၼႆႉၼႆႉၼေႃႈ ႁဝ်းၶႃႈတေလႆႈႁၼ်ဝႃႈ ပၢင်လိူၵ်ႈတင်ႈ ပီ 2020 ပူၼ်ႉမႃးၼၼ်ႉၼႆႉၼေႃႈ ပီႈၼွင်ႉတႆးႁဝ်းၶႃႈ ပၢႆၵႂႃႇပၼ်ႁႅင်း ပႃႇတီႇမၢၼ်ႈ ပႃႇတီႇတူဝ်တႅၼ်း လူင်ပွင်ၸိုင်ႈမၢၼ်ႈလႄႈ ပႃႇတီႇတူဝ်တႅၼ်း တပ်ႉသိုၵ်းမၢၼ်ႈထႅင်ႈယဝ်ႉၼႆႉၼေႃႈ။ ၼႆႉၵေႃႈ လီလႆႈမႆႈၸႂ် လွင်ႈၽွမ်ႉႁူမ်ႈ ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးႁဝ်းၶႃႈ တႄႉတႄႉၼႆႉၼေႃႈ။ သင်ဝႃႈႁဝ်းၶႃႈ ဢမ်ႇဢုပ်ႇဢူဝ်းၵၼ် ဢမ်ႇၽွမ်ႉႁူမ်ႈၵၼ်လႆႈၼႆႉၼေႃႈ ဝၼ်းမိူဝ်းၼႃႈမႃး တေပဵၼ်ၸိူင်ႉႁိုဝ်ၵႂႃႇထႅင်ႈ ဢၼ်ၼႆႉ ဝူၼ်ႉၵႂၢင်ႈၸွမ်းတႄႉတႄႉၼႆႉၼေႃႈ။ ဢေႃႈၶႃႈ ႁဝ်းၶႃႈမႃးတူၺ်းလွင်ႈ တပ်ႉသိုၵ်းၸိုင်ႈတႆးႁဝ်းၶႃႈ RCSS/SSA ၼႆႉၼေႃႈ ဢၼ်လူင်းလၢႆးမိုဝ်းၵိုတ်းတိုၵ်း တူဝ်ႈမိူင်းပတ်းပိုၼ်ႉ NCA ၼႆႉၼေႃႈ။ ယၢမ်းလဵဝ်ၼႆႉၵေႃႈ လႆႈပဵၼ်ၽူႈၼမ်းၼႂ်း PPST ၼႂ်း 10 ၸုမ်းၼၼ်ႉၼႆႉၼေႃႈ RCSS ပဵၼ်ၽူႈဢွၼ်ႁူဝ်ပိူၼ်ႈဝႆႉယူႇၶႃႈၵူၺ်း။ ၵွပ်ႈၼၼ် NCA ၼႆႉၵေႃႈ တေလႆႈဝႃႈပဵၼ်လွင်ႈလီယူႇ ၵေႃႈဝႃႈလႆႈၼႆႉၼေႃႈ။ ၵူၺ်းလီတႄႉႁႃႉ ဢမ်ႇပႆႇလီတႄႉၼႆႉ မၼ်းၵေႃႈ ၶိုင်ႈၶိုင်ႈၵၢင်ၵၢင်ၼႆႉၼေႃႈ။ ဝၼ်းမိူဝ်ႈၼႆႉ ႁဝ်းၶႃႈတေလႆႈႁၼ်ဝႃႈ 50-50 ဝႆႉယူႇၼႆႉၼေႃႈ။ လီၵေႃႈဝႃႈ ႁၢႆႉၵေႃႈဝႃႈၼႆႉၼေႃႈ။ ၵွပ်ႈၼၼ် ပေႃးၶႃႈတေမႃးတူၺ်း မိူဝ်ႈၵွၼ်ႇပူၼ်ႉမႃး ႁၼ်တေႃႇထိုင်ယၢမ်းလဵဝ်ၼႆႉ ၵၢပ်ႈပၢၼ်မိူဝ်ႈၵွၼ်ႇၼၼ်ႉ တပ်ႉသိုၵ်းၸိုင်ႈတႆးႁဝ်းၶႃႈ ၶဝ်ႈၼႂ်းၶူဝ်းၼႂ်းဝဵင်းဢမ်ႇလႆႈၶႃႈ။ ၵွပ်ႈၼၼ် ၽွင်းယၢမ်းမိူဝ်ႈလဵဝ်ၼႆႉ ႁဝ်းၶႃႈတေလႆႈႁၼ်ဝႃႈ ၵေႃႈၶဝ်ႈလႆႈယဝ်ႉၼႆႉၼေႃႈ။ မိူၼ်ၼင်ႇ ႁူဝ်ပဝ်ႈၸဝ်ႈယွတ်ႈသိုၵ်းၼႆႉၼေႃႈ ၵေႃႈၵႂႃႇၼႂ်းမိူင်းႁူမ်ႈတုမ် လၢႆပွၵ်ႈလၢႆၵမ်းယဝ်ႉမိူၼ်ၵၼ်ၼႆႉၼေႃႈ။ ဢၼ်ၼႆႉၵေႃႈ တေလႆႈဝႃႈပဵၼ်ၶေႃႈလီၶွင် NCA ၼႆႉၼေႃႈ။ သင်ဝႃႈမီး NCA ၼႆႉၵေႃႈ တေဢမ်ႇမီးလွင်ႈတၢင်းၸိူဝ်းၼႆႉပဵၼ်မႃးလႆႈၼႆႉၼေႃႈ။ ယဝ်ႉၵေႃႈ ၶေႃႈလီထႅင်ႈလွင်ႈၼိုင်ႈၵေႃႈ ၵဵဝ်ႇၵပ်းလူၺ်ႈလွင်ႈ ပီႈၼွင်ႉၵူၼ်းတၢင်ႇဝၢၼ်ႈတၢင်ႇမိူင်းၶဝ်ၼႆႉၼေႃႈ ၵူၼ်းၼွၵ်ႈမိူင်း မိူၼ်ၼင်ႇ ၵူႈမိူင်းမိူင်း ဢၼ်ၼႆႉၵေႃႈ ပိူၼ်ႈလႆႈမႃးၶဝ်ႈႁူမ်ႈပၢင်ပွႆး ဝၼ်းၸိူဝ်ႉၸၢတ်ႈၸိုင်ႈတႆးၶႃႈ ၵူႈပီၵူႈပီၼႆႉၼေႃႈ။ ဢၼ်ၼႆႉၵေႃႈ ပေႃးဢမ်ႇမီး NCA ၼႆၵေႃႈ တေဢမ်ႇပဵၼ်မႃးလႆႈၶႃႈ။ ၵူၼ်းၼွၵ်ႈမိူင်းၵေႃႈ တေဢမ်ႇမႃးၵမ်ႉထႅမ် တပ်ႉသိုၵ်းၸိုင်ႈတႆးၶႃႈလႆႈၼႆႉၼေႃႈ။ ဢၼ်ၼႆႉၵေႃႈ ပဵၼ်ၶေႃႈလီၶွင် NCA ၼႆႉၼေႃႈ။ ၵွပ်ႈၼၼ် သင်ဝႃႈဢမ်ႇလူင်းလၢႆးမိုဝ်း NCA ၼႆ တေဢမ်ႇလႆႈႁပ်ႉတၢင်းၸွႆႈထႅမ် တီႈၵူၼ်းၼွၵ်ႈမိူင်းၵေႃႈ ၸၢင်ႈပဵၼ်လႆႈၶႃႈ။ ၵွပ်ႈဝႃႈၶႃႈ ပဵၼ်သိုၵ်းတီႈဢၼ်ဢမ်ႇပႆႇထုၵ်ႇမၢႆမီႈၼႆႉၼေႃႈ။ ဝၼ်းမိူဝ်ႈၼႆႉတႄႉၵေႃႈ တေလႆႈဝႃႈ ပဵၼ်သိုၵ်းတီႈဢၼ်ထုၵ်ႇမၢႆမီႈၵေႃႈလႆႈဝႃႈၼႆႉၼေႃႈ။ ၵွပ်ႈၼၼ်ၵေႃႈ မိူဝ်ႈပီပူၼ်ႉမႃးၼၼ်ႉၼႆႉၼေႃႈ ၵေႃႈမိူင်းသဝိတ်ႉသလႅၼ်းၼႆႉၼေႃႈ ဢၼ်ၼႆႉၵေႃႈ လႆႈမႃးလူင်းၼၢမ်းၵၼ် မႃးႁူမ်ႈမိုဝ်းၵၼ် တင်းတပ်ႉသိုၵ်းၸိုင်ႈတႆးၶႃႈ RCSS ၼႆႉၼေႃႈ လွင်ႈတေဢမ်ႇလႆႈဢဝ်လွင်ႈဢသၢၵ်ႈတၢမ်ႇ 18 ပီ မႃးႁဵတ်းသိုၵ်းၼႆႉၼေႃႈ။ ဢၼ်ၼႆႉၵေႃႈ တေလႆႈဢဝ်ဢသၢၵ်ႈ 18 ပီတဵမ်ၶိုၼ်ႈၵူၺ်းၼႆႉၼေႃႈ တီႈဢၼ်တေမႃးႁဵတ်းသိုၵ်း ၵေႃႉသိုၵ်းၵေႃႉႁၢၼ်ႁဝ်းၶႃႈၼၼ်ႉၼႆႉၼေႃႈ။ ဢၼ်ၼႆႉၵေႃႈ လႆႈလူင်းလၢႆးမိုဝ်းၵၼ် လႄႈ လႆႈႁူမ်ႈမိုဝ်းၵၼ် တင်းမိူင်းသဝိတ်ႉသလႅၼ်းၼႆႉၼေႃႈ။ ဢၼ်ၼႆႉၵေႃႈ တေလႆႈဝႃႈ ပဵၼ်လွင်ႈလီတႄႉတႄႉၶႃႈ။ ဢၼ်ၼႆႉၵေႃႈ ႁဵတ်းသင်လႆႈဝႃႈၸိူင်ႉၼၼ်ၼႆ ဢမ်ႇဝႃႈတေပဵၼ်သိုၵ်းၸၢဝ်းၶိူဝ်းလႂ် ဝၢၼ်ႈလႂ်မိူင်းလႂ်သေဢမ်ႇဝႃႈၶႃႈ သင်ဝႃႈဢဝ်လွင်ႈဢၼ်ဢသၢၵ်ႈ တၢမ်ႇလိူဝ် 18 ပီ မႃးႁဵတ်းၵေႃႉသိုၵ်းၵေႃႉႁၢၼ်ၼႆႉ ဢၼ်ၼႆႉတေလႆႈထုၵ်ႇပိူၼ်ႈသႄႉၼႄး လႄႈၵေႃႈပိူၼ်ႈဝႃႈၼႆႉၼေႃႈ သိုၵ်းလုၵ်ႈဢွၼ်ႇၼႆႉၼေႃႈ ပဵၼ်ဝႆႉၸိူင်ႉၼၼ်ၼႆႉၼေႃႈ။ ၵူၺ်းဝၼ်းမိူဝ်ႈၼႆႉတႄႉၵေႃႈ တပ်ႉသိုၵ်းၸိုင်ႈတႆးၶႃႈ RCSS တႄႉၵေႃႈ လွင်ႈတၢင်းၼႆႉၵေႃႈ ပၢၵ်ႈပႅတ်ႈလႆႈယဝ်ႉၼႆႉၼေႃႈ။ ၵေႃႈဝႃႈလႆႈႁူမ်ႈမိုဝ်းၵၼ်တင်းမိူင်းသဝိတ်ႉသလႅၼ်းသေၼႆႉၼေႃႈ ၼႆႉၵေႃႈ ပိူၼ်ႈႁပ်ႉႁွင်းယဝ်ႉၵေႃႈ ပိူၼ်ႈႁပ်ႉႁူႉၼႆႉၼေႃႈ ဝႃႈတပ်ႉသိုၵ်းၸိုင်ႈတႆး RCSS ဢဝ်ၵေႃႉသိုၵ်းၵေႃႉႁၢၼ်မႃး တႃႇတေမႃးပဵၼ်ၵေႃႉသိုၵ်းၵေႃႉႁၢၼ်ၼၼ်ႉၼႆႉၼေႃႈ ဢသၢၵ်ႈ 18 ပီၶိုၼ်ႈၼိူဝ်ၼႆႉၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ တေလႆႈဝႃႈပဵၼ် လွၵ်းလၢႆး ၵူႈဝၢၼ်ႈၵူႈမိူင်း ပိူၼ်ႈႁဵတ်းၵၼ်ၼႆႉၵေႃႈ လႆႈဝႃႈၶႃႈ လွၵ်းလၢႆး တႃႇတေဢဝ်ၵူၼ်းဝၢၼ်ႈၵူၼ်းမိူင်း မႃးႁဵတ်းသိုၵ်းႁၢၼ်ၼႆႉၼေႃႈ မႃးဝၢၼ်ႈလႂ်မိူင်းလႂ်ၼႆႉၵေႃႈ 18 ပီၶိုၼ်ႈၼိူဝ်ၼႆႉၼေႃႈ။ ဢၼ်ၼႆႉၵေႃႈ ပဵၼ် ထူဝ်ႈလူၵ်ႈတင်းၵမ်ႇၽႃႇ ပိူၼ်ႈၵေႃႈၸႂ်ႉလွၵ်းလၢႆးၼႆႉမိူၼ်ၵၼ်ၶႃႈ တႃႇတေဢဝ်ၵူၼ်းဝၢၼ်ႈၵူၼ်းမိူင်း မႃးႁဵတ်းၵေႃႉသိုၵ်းၵေႃႉႁၢၼ်ၼႆႉၼေႃႈ။ ဢသၢၵ်ႈဢမ်ႇထိုင် 18 ပီၼႆႉၵေႃႈ ပိူၼ်ႈတေဢမ်ႇဢဝ်မႃးၶႃႈ။ ဢေႃႈၶႃႈ တွၼ်ႈတႃႇဝၼ်းမိူဝ်ႈၼႆႉၵေႃႈ ၶႃႈၸၢႆးၼုမ်ႇ တေယွၼ်းၵိုတ်းလိုဝ်ႈဝႆႉၵွၼ်ႇၶႃႈ။ သင်ဝႃႈပီႈၼွင်ႉၶႃႈ ထုၵ်ႇၸႂ်ၼႆၵေႃႈ ၵူတ်းသျႄး ၵူတ်းလၢႆႉ ယဝ်ႉၵေႃႈ ၵူတ်းတိတ်းတၢမ်းပၼ် ယဝ်ႉၵေႃႈ ၵူတ်းပိုၼ်ၽႄႈပၼ်ၼမ်ၼမ်ၶႃႈ ၼင်ႇႁိုဝ်ၽူႈသူင်ထွမ်ႇၶၢဝ်ႇ ၵၢၼ်ဝၢၼ်ႈၵၢၼ်မိူင်း ၵၢၼ်သိုၵ်းၼႆႉၼေႃႈ ပေႃးလႆႈႁပ်ႉထွမ်ႇၶၢဝ်ႇ ၶႃႈၸၢႆးယွတ်ႈၼုမ်ႇ ၵႂႃႇၸွမ်းၵၼ်ၶႃႈ။ ဢေႃႈၶႃႈ ဝၼ်းမိူဝ်ႈၼႆႉၵေႃႈ မႂ်ႇသုင်ၶႃႈ။